မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 1 2021 ၶႃႈ၊ ပီတႆးၶႃႈၵေႃႈ 2115 ၼီႈ။ ၶမ်ႈၶိုၼ်းၼႆႉ ဝၼ်းသုၵ်းၼႆႉၼေႃႈ၊ ၶၢဝ်းယၢမ်း 6 မူင်း 45 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးယွတ်ႈၼုမ်ႇ တေမီးယူႇသွင်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းလွႆတဢၢင်း TNLA ၵဵပ်းၶွၼ်ႇထႅင်ႈတင်းၼမ် ပွတ်းတွၼ်ႈၼမ်ႉပွင်ႈ လႃႈသဵဝ်ႈ တၢင်ႉယၢၼ်း။ ႁူဝ်ၶေႃႈၶၢဝ်ႇထီႉသွင် မိူဝ်ႈလဵဝ် ၸုမ်း SSPP တိုၵ်ႉလူင်းၼႃႈထူဝ်းသိုၵ်း ဢဝ်ၼႃႈတီႈၵဝ်ႇ MTA လႄႈ SSNA ပွတ်းတွၼ်ႈတၢင်ႉယၢၼ်း ၸႃႉၵႂႃႇၸိူဝ်းၼႆႉၶႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ၊ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ပီမႂ်ႇၼႆႉၼေႃႈ၊ သဝၢတ်ႇတီႇပီမႂ်ႇ ပီႈၼွင်ႉတႆး လႄႈ ပီႈၼွင်ႉထႆး လႄႈ ပီႈၼွင်ႉၸၢဝ်းလူၵ်ႈၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေလႆႈႁၼ်ဝႃႈပဵၼ် ဝၼ်းပီမႂ်ႇလုမ်ႈၾႃႉ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ၊ ပီ 2021 ၶႃႈ။ ၵွပ်ႈၼၼ် ပီမႂ်ႇၵေႃႈထိုင်မႃးၼႆႉၼေႃႈ၊ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ၵေႃႈလူဝ်ႇမႄးတူဝ်မႂ်ႇၸႂ်မႂ်ႇၶႃႈ။ ပီႈၼွင်ႉတႆးၶႃႈ တီႈဢၼ်ပႆႇလႆႈထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပႆႇလႆႈႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၼႆၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ထုၵ်ႇလီဢွၼ်ၵၼ် မႃးႁဵၼ်းႁူႉၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၵႂႃႇၸွမ်းၵၼ်ၶႃႈ။ ယဝ်ႉၵေႃႈ မႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ်ၶႃႈ။ ႁဝ်းၶႃႈတေလႆႈႁူႉ ယဝ်ႉၵေႃႈတေလႆႈႁၼ်ဝႃႈ မိူင်းသၼ်လွႆ ၸိုင်ႈတႆးၶႃႈ ယၢမ်းလဵဝ် လွင်ႈတၢင်းမၼ်းပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ၊ တီႈဢၼ်သိုၵ်းမၢၼ်ႈၵမ်ႇလမ်ၸႃး ၶဝ်ႈမႃးယႃႉ မႃးဢူၼ် မႃးၵဝ်း မိူင်းသၼ်လွႆ ၸိုင်ႈတႆးၶႃႈ ၶၢဝ်းတၢင်း 70 ပီပၢႆၼၼ်ႉၼႆႉၼေႃႈ၊ ယၢမ်းလဵဝ် တိုၵ်ႉပဵၼ်ၸိူင်ႉၼၼ်ယူႇၶႃႈႁႃႉၼႆႉၼေႃႈ။ ယဝ်ႉၵေႃႈ ၸုမ်းဢူၺ်းလီ သိုၵ်းပွတ်းႁွင်ႇ တိုၵ်ႉမႃးသုၵ်ႉယုင်ႈဢူၼ်ၵဝ်း မိူင်းသၼ်လွႆ ၸိုင်ႈတႆးႁဝ်းၶႃႈ ယူႇႁႃႉ ယၢမ်းလဵဝ်ၼႆႉ ပီႈၼွင်ႉၶႃႈ ၵေႃႈတေလႆႈႁူႉ ယဝ်ႉၵေႃႈတေလႆႈႁၼ်ၶႃႈ။ ဢေႃႈၶႃႈ ႁဝ်းၶႃႈမႃးဢုပ်ႇမႃးလၢတ်ႈ လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၵွၼ်ႇၼႆႉၼေႃႈ၊ ၸင်ႇၵွႆႈၵႂႃႇထွမ်ႇသွင်ႁူဝ်ၶေႃႈၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈ ၸၢႆးၼုမ်ႇၼႆႉၼေႃႈ ၵေႃႈၶႂ်ႈတိုၵ်းသူၼ်းထိုင် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ သၢမ်ပၢၼ်ၸဵတ်းသႅၼ်း ဢမ်ႇဝႃႈတေပဵၼ် လဵၵ်ႉၼမ် လဵၵ်ႉၼုမ်ႇ ယႂ်ႇထဝ်ႈယိင်းၸၢႆးၼႆႉၼေႃႈ၊ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး ၵူႈၵေႃႉမီးပုၼ်ႈၽွၼ်း တႃႇတေမႃးၸွႆႈၵၼ် ဢဝ်ၶိုၼ်းဝၢၼ်ႈမိူင်းသၼ်လွႆ ၸိုင်ႈတႆးႁဝ်းၶႃႈ၊ ၼင်ႇႁိုဝ်မိူင်းသၼ်လွႆ ၸိုင်ႈတႆးႁဝ်းၶႃႈ ပေႃးတေလႆႈၵတ်းယဵၼ် လႆႈလွတ်ႈၽေးၶဵၼ်ၶႃႈ၊ ၼင်ႇႁိုဝ်မိူင်းသၼ်လွႆ ၸိုင်ႈတႆးႁဝ်းၶႃႈ ပေႃးတေလႆႈမႃးၶိုၼ်း သုၼ်ႇလႆႈသုၼ်ႇပဵၼ်ႁင်းၶေႃ လႄႈ သုၼ်ႇတႅပ်းတတ်းဝႆႉႁင်းၶေႃၶႃႈ၊ ၼင်ႇႁိုဝ်မိူင်းသၼ်လွႆ ၸိုင်ႈတႆးႁဝ်းၶႃႈ ပေႃးတေၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ် ဢၼ်ၼႆႉၵေႃႈ တေလႆႈၸွႆႈၵၼ်ၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၵူႈၵေႃႉမီးပုၼ်ႈၽွၼ်း ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင် ၼႆၼေႃႈ။ ၼႆႉၵေႃႈ ႁဝ်းၶႃႈတေလႆႈၸွႆႈၵၼ်ၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ဢမ်ႇဝႃႈယူႇဝႆႉၼႂ်းမိူင်းသၼ်လွႆ ၸိုင်ႈတႆး ဢမ်ႇဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ မႃးႁဵတ်းၵၢၼ်ယူႇၼႂ်းမိူင်းၸိုင်ႈထႆးၵေႃႈလီ မိူင်းၶႄႇၵေႃႈယႃႇ ၸႃႉၵႂႃႇၸိူဝ်းၼႆႉၶႃႈ ၵူႈဝၢၼ်ႈၵူႈမိူင်းၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး မီးပုၼ်ႈၽွၼ်း တႃႇတေမႃးတိုၵ်းဢဝ်ဝၢၼ်ႈမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၶိုၼ်းတီႈသိုၵ်းမၢၼ်ႈၶဝ်ၶႃႈ။ တိုၵ်းၸိူင်ႉႁိုဝ်ၼႆ ဢွၼ်ၵၼ်တိုၵ်းၵူႈလၢႆးလၢႆး ၵူႈပၢႆးပၢႆး။ ယၢမ်းၽွင်းတေႃႈလဵဝ်ၼႆႉ ပဵၼ် ၵၢပ်ႈပၢၼ်မႂ်ႇ ၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆး လၢႆးတိုၵ်းတေႃးၼၼ်ႉ ဢမ်ႇၸႂ်ႈဝႃႈ မႅၵ်ႇၵွင်ႈသေယိုဝ်းၵူၺ်း။ ယၢမ်းလဵဝ်ၼႆႉ မၼ်းတိုၵ်းလႆႈၵူႈလၢႆးလၢႆး ၵူႈပၢႆးပၢႆးၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ႁဝ်းၶႃႈတိုၵ်းလူၺ်ႈပၢႆးပိင်ႇၺႃႇၵေႃႈလီ တိုၵ်းလူၺ်ႈလွၵ်းလၢႆး ၵူႈလၢႆးလၢႆးၶႃႈ။ ယၢမ်းလဵဝ်ၼႆႉ ပေႃးၶႃႈဢမ်ႇၸွႆႈၵၼ်ၵူႈလၢႆးလၢႆး မိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်ၵေႃႈတူၵ်းဝႆႉယူႇ တီႈၼႂ်းမိုဝ်းသိုၵ်းမၢၼ်ႈၶဝ်ၼၼ်ႉ ဝူၼ်ႉဝႃႈတေလႆႈမႃးၶိုၼ်း ယၢပ်ႇတႄႉၶႃႈ။ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ် ယဝ်ႉၵေႃႈ ဢမ်ႇၸွႆႈၵၼ်ၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ႁဝ်းၶႃႈတေမႃး ပႂ်ႉတပ်ႉသိုၵ်းၸိုင်ႈတႆးႁဝ်းၶႃႈ မူႇလဵဝ်ၸုမ်းလဵဝ်ၵူၺ်း ဢၼ်ၼႆႉၵေႃႈ ဝူၼ်ႉဝႃႈ တေယၢပ်ႇမိူၼ်ၵၼ်ၶႃႈ။ ႁဝ်းၶႃႈတေမႃးပႂ်ႉ ပႃႇတီႇၵၢၼ်မိူင်းႁဝ်းၶႃႈၵူၺ်းၵေႃႈ ဢမ်ႇပဵၼ်ၼႆႉၼေႃႈ။ ႁဝ်းၶႃႈတေမႃးပႂ်ႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵေႃႉလႂ်ၵေႃႉၼိုင်ႈၵေႃႈ ဢမ်ႇပဵၼ်ၶႃႈ။ ၵွပ်ႈၼၼ် ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၵေႃႉၵူႈၵူၼ်း ဢမ်ႇဝႃႈလဵၵ်ႉယႂ်ႇၼုမ်ႇထဝ်ႈယိင်းၸၢႆး သၢမ်ပၢၼ်ၸဵတ်းသႅၼ်း မီးပုၼ်ႈၽွၼ်းၶႃႈ။ ဝၼ်းမိူဝ်ႈၼႆႉ သင်ဝႃႈႁဝ်းၶႃႈ ၶႂ်ႈလႆႈမႃးၶိုၼ်းမိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ ပၢၼ်ၼၼ်ႉၼႆႉ ႁဝ်းၶႃႈမီးၸဝ်ႈၾႃႉဢုပ်ႉပိူင်ႇဝၢၼ်ႈမိူင်း ဢုပ်ႉပိူင်ႇဝၢၼ်ႈမိူင်း ႁင်းၵူၺ်းလႄႈ ႁင်းၶေႃ မိူင်းတႆးလွတ်ႈလႅဝ်း ဢမ်ႇလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ သိုၵ်းမၢၼ်ႈၶဝ် ၶဝ်ႈမႃးယိုတ်းဢဝ် ဢုပ်ႉပိူင်ႇဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶၢဝ်းတၢင်း 73 ပီၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ဢမ်ႇမီးၽွၼ်းလီသင်ၼႆႉၼေႃႈ။ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈၽေးၵေႃႈ မီးဝႆႉတင်းၼမ်ၼႆႉၼေႃႈ။ ၵွပ်ႈၼၼ် ထိုင်ၶၢဝ်းယၢမ်း တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လူဝ်ႇလႆႈဢွၼ်ၵၼ်မႃး တူင်ႉတူဝ်တူင်ႉတိုၼ်ႇ မႃးႁဵၼ်းႁူႉၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ယဝ်ႉၵေႃႈ မႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ် ၼမ်ၼမ်ၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းလွႆတဢၢင်း TNLA ၸုမ်းတပ်ႉၽူင်းၵျေႃႇ ၵဵပ်းၶွၼ်ႇထႅင်ႈတင်းၼမ်ၼႆႉၼေႃႈ ပွတ်းတွၼ်ႈၼမ်ႉပွင်ႈ လႃႈသဵဝ်ႈ တၢင်ႉယၢၼ်း ၸႃႉၵႂႃႇၸိူဝ်းၼႆႉၶႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 1 2021 ၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 28 29 လိူၼ်ထူၼ်ႈ 12 2020 ပူၼ်ႉမႃးၼၼ်ႉ တေႃႇထိုင်ဝၼ်းမိူဝ်ႈၼႆႉ သိုၵ်းလွႆတဢၢင်း TNLA ၵဵပ်းၶွၼ်ႇၼႂ်းဢိူင်ႇၼမ်ႉပွင်ႈ လႃႈသဵဝ်ႈ ပုမ်ၶဝ်ႈၼိုင်ႈပုမ် လႆႈသႂ်ႇပၼ်ငိုၼ်း 20,000 တေႃႇထိုင် 30,000။ ၶွၼ်ႇလၢၼ်ႉၶဝ်ႈၽၵ်း ၼိုင်ႈလၢၼ်ႉၼႆႉ 100,000 တေႃႇ သႅၼ်ပၢႆ 50,000။ ၶွၼ်ႇပမ်ႉၼမ်ႉမၼ်းၵႃး 1,000,000 တေႃႇ ႁူဝ်ပၢၵ်ႇသႅၼ် ၼႆ လႅင်ႈၶၢဝ်ႇ ၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလွင်ႈသိုၵ်းလွႆၵဵပ်းၶွၼ်ႇၼႆႉ ၽၢႆႇႁူမ်ႇလူမ်ႈသိုၵ်းမၢၼ်ႈ ဢၼ်မီးဝႆႉၼႂ်းၼမ်ႉပွင်ႈၼၼ်ႉၼႃႇ ႁဵတ်းမိူၼ်ဢမ်ႇႁူႉဢမ်ႇႁၼ် မိူၼ်ၵူၼ်းႁူၼူၵ်ႇတႃတၼ်ၼႃႇ ဢမ်ႇတွၼ်ႉဢဝ်ပုၼ်ႈၽွၼ်းသင်သေပွၵ်ႈ။ ၸဝ်ႈၶွင်လၢၼ်ႉၶဝ်ႈၽၵ်း ၸၢဝ်းၶိူဝ်းမၢၼ်ႈၵမ်ႈၽွင်ႈ လၢတ်ႈၼႄၼင်ႇၼႆ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ သိုၵ်း TNLA တဵၵ်းတဵင်ယွၼ်းငိုၼ်းလႄႈ ၶဝ်ႈသၢၼ် ပီႈၼွင်ႉၸၢဝ်းလွႆ ပွတ်းတွၼ်ႈၵိုင်ႇၵႃႈ ၼမ်ႉမူသႄး ၵုၼ်ၵွင်းမူး ႁူဝ်ပၢတ်ႇ ႁူဝ်တွမ် ၸိူဝ်းၼႆႉသေယဝ်ႉ သိုၵ်းလွႆလႄႈ ပီႈၼွင်ႉၵူၼ်းဝၢၼ်ႈၸၢဝ်းလွႆၼႆႉ ၽႃႇသႃႇၵႂၢမ်းလၢတ်ႈၵေႃႈ ဢမ်ႇပွင်ႇၵၼ် ၸိူင်ႉၼႆယဝ်ႉ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈထူပ်းတၢင်းယၢပ်ႇမိုတ်ႈဝႆႉၶႃႈ ယၢမ်းလဵဝ်ၼႆႉၼေႃႈ။ ၵွပ်ႈဝႃႈ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ လႆႈမႃးၵဵပ်းၶွၼ်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈတေပဵၼ် ႁဵတ်းသူၼ်ႁဵတ်းၼႃး လၢၼ်ႉၶၢႆၵုၼ်ႇၶၢႆသႅင်ႇ ယဝ်ႉၵေႃႈ ပမ်ႉၼမ်ႉမၼ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၵဵပ်းငိုၼ်း ႁူဝ်မိုၼ်ႇ ယဝ်ႉၵေႃႈ ႁူဝ်သႅၼ်ၶႃႈ ဢမ်ႇငၢႆႈငၢႆႈၼႆႉၼေႃႈ။ သိုၵ်းမၢၼ်ႈဢၼ်မီးယူႇၼႂ်းပိုၼ်ႉတီႈ ၼမ်ႉပွင်ႈ လႃႈသဵဝ်ႈ တၢင်ႉယၢၼ်း ၸႃႉၵႂႃႇၸိူဝ်းၼႆႉၵေႃႈ ဢမ်ႇဢဝ်ပုၼ်ႈၽွၼ်း ဢမ်ႇဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း ႁဵတ်းၵႅင်ႈမိူၼ်ဢမ်ႇႁူႉဢမ်ႇႁၼ် မိူၼ်ၵူၼ်းႁူၼူၵ်ႇတႃတၼ်ဝႆႉၶႃႈ ဝၼ်းမိူဝ်ႈၼႆႉ။ ဢၼ်ၼႆႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵွပ်ႈဝႃႈ ပွတ်းတွၼ်ႈၼၼ်ႉ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS SSA ၶူဝ်းလၢႆး ဢမ်ႇလႆႈႁွတ်ႈၽႅဝ်ဝႆႉၼႆႉၼေႃႈ။ ၵေႃႈဝႃႈပဵၼ် ၼႃႈတီႈၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP လႄႈ ၸုမ်းဢူၺ်းလီ သိုၵ်းပွတ်းႁွင်ႇ TNLA ၸုမ်းတႃႉၽူင်းၵျေႃႇ လူလႄဝႆႉယူႇၶႃႈ ပွတ်းတွၼ်ႈၼၼ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၸုမ်းဢူၺ်းလီ သိုၵ်းပွတ်းႁွင်ႇၼႆႉၼေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP တိုၵ်းလူင်းၼႃႈထူဝ်းသိုၵ်း ဢဝ်ၼႃႈတီႈၵဝ်ႇ MTA လႄႈ SSNA ပွတ်းတၢင်ႉယၢၼ်း ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 1 2020 ၶႃႈ ၽၢၵ်ႇထိုင်ပီႈၼွင်ႉၼႃးႁူၵ်း ဝၢၼ်ႈၵၢတ်ႈလႄႈ မိူင်းၵႅင် မိူင်းမႃး မိူင်းတွမ် ၼႃႈတီႈၵဝ်ႇ MTA လႄႈ SSNA ၶဝ်ယူႇၶႃႈ။ မိူဝ်ႈလဵဝ်ဝႃႈ မီးသိုၵ်းၸုမ်းၼိုင်ႈ တိုၵ်ႉထူဝ်းမႃး ၸိူဝ်းၼႆႉဝႆႉယူႇလႄႈ ထႅင်ႈဢိတ်းၼိုင်ႈ တေၽႅဝ်ယဝ်ႉၶႃႈ။ မိူဝ်ႈဢွၼ်တၢင်း ၼႃႈတီႈၸိူဝ်းၼႆႉ ၸဵမ်ပၢၼ် MTA လႄႈ SSNA ပႆႇမီးၸုမ်းလႂ်တူင်ႉၼိုင်သေပွၵ်ႈလႄႈ ယွၼ်ႉၼၼ်ၼႃႇ ၸုမ်းသိုၵ်းဢူၺ်းလီပွတ်းႁွင်ႇ လႆႈငိၼ်းၶၢဝ်ႇ ၵူၼ်းမိူင်းတုၵ်းယွၼ်းထိုင် တပ်ႉသိုၵ်းၸိုင်ႈတႆး RCSS SSA ႁႂ်ႈမႃးတူင်ႉၼိုင်ပၼ်ၼႆလႄႈ ၶဝ်ၸင်ႇ ထႅမ်ႁႅင်းသိုၵ်းမႃးၵေႃႈ ၸၢင်ႈပဵၼ်လႆႈၶႃႈ။ ထိုင်မႃးမိူဝ်ႈဝႃး ဝၼ်းထီႉ 31 လိူၼ်ထူၼ်ႈ 12 2020 မီးၸုမ်းဢူၺ်းလီ ၸုမ်းၼိုင်ႈ ထူဝ်းသိုၵ်း ၶဝ်ႈမႃးၽႅဝ်ဝႆႉတီႈၼႃးႁူၵ်း ဝၢၼ်ႈၵၢတ်ႈလႄႈ မိူင်းၵႅင်း ၸိူဝ်းၼႆႉယဝ်ႉ ဝႃႈၼႆ။ လႆႈငိၼ်းၶၢဝ်ႇဢုပ်ႇၵၼ်ဝႃႈ ဢၢပ်ႈတေထူဝ်းသိုၵ်း ထိုင်မိူင်းမႃး မိူင်းတွမ် ၼႃႈတီႈၵဝ်ႇ ပၢၼ်တပ်ႉသိုၵ်းမိူင်းတႆး MTA လႄႈ SSNA ၸိူဝ်းၼႆႉယဝ်ႉ ဝႃႈၼႆ ၼႆၼေႃႈၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသလၢႆးၸိုင်ႈတႆးႁဝ်းၶႃႈ တေလႆႈထူပ်းတၢင်းယၢပ်ႇၽိုတ်ႇထႅင်ႈဢမ်ႇႁၢင်ႉ ၼႆၼေႃႈ။ သင်ဝႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇ ဢၼ်ပဵၼ် ၸုမ်းသိုၵ်း TNLA ၸုမ်းတႃႉၽူင်းၵျေႃႇၵေႃႈလီ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆး သိုၵ်းၶႄႇၵူဝ်းၵၢင်ႉ MNDAA သိုၵ်းၶၢင် KIA သိုၵ်းယၵ်ႉၶႅင်ႇ AA ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ဢမ်ႇႁူႉဝႃႈပဵၼ်ၸုမ်းလႂ်ၼႆၼေႃႈ၊ ၵူၺ်းပဵၼ်ၸုမ်းဢူၺ်းလီ သိုၵ်းပွတ်းႁွင်ႇၼႄႉၼွၼ်းၼႆၼေႃႈ၊ တီႈဢၼ်ထူဝ်းသိုၵ်းၶဝ်ႈမႃး တီႈၼႂ်း ၸႄႈဝဵင်းတၢင်ႉယၢၼ်းၶႃႈ၊ ဢၼ်ပဵၼ်တီႈယူႇၵဝ်ႇ ပၢၼ်တပ်ႉသိုၵ်းမိူင်းတႆးၶႃႈ MTA လႄႈ SSNA ၼႆၼေႃႈ။ ဢေႃႈၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသလၢႆးၸိုင်ႈတႆးၶႃႈ ၵေႃႈတေႁူႉ ယဝ်ႉၵေႃႈတေပွင်ႇၸႂ်ယူႇၼႆၼေႃႈ။ MTA ၼၼ်ႉ လႆႈလူႉလႅဝ်ၵႂႃႇယဝ်ႉၼႆၼေႃႈ၊ ၵွပ်ႈဝႃႈ မိူဝ်ႈဢွၼ်တၢင်း ပဵၼ်ၸဝ်ႈၵွၼ်းၸိူင်း ဢွၼ်ႁူဝ်ဝႆႉၶႃႈ၊ ပဵၼ်ၸဝ်ႈၵွၼ်းၸိူင်း ၵွၼ်ႇပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသလၢႆးၸိုင်ႈတႆးၶႃႈ ဢွၼ်ႁူဝ်ၼႆၼေႃႈ။ ၵမ်းလိုၼ်းသုတ်းမႃး ဢၼ်ပဵၼ်ၸုမ်းၶႄႇၽိူၵ်ႇ ၶႄႇလွႆမေႃႇၼႆၼေႃႈ ၸဝ်ႈၶုၼ်သႃႇ လႆႈမႃး ဢုပ်ႉပိူင်ႇ တပ်ႉသိုၵ်းမိူင်းတႆး MTA လႆႈဢမ်ႇႁိုင်ၼႆၼေႃႈ ၶၢဝ်းတၢင်းဢမ်ႇႁိုင်ၶႃႈ။ ဢၼ်ၼႆႉၵေႃႈ MTA ၼႆႉၵေႃႈ လႆႈလူႉလႅဝ်ၵႂႃႇ ၶုၼ်သႃႇလႆႈဝၢင်းၶိူင်ႈပၼ် သိုၵ်းမၢၼ်ႈၶဝ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယၢမ်းလဵဝ်ၼႆႉ တေလႆႈႁၼ်ဝႃႈ တပ်ႉသိုၵ်းမိူင်းတႆး MTA ၼၼ်ႉ လႆႈလူႉလႅဝ်ၵႂႃႇယဝ်ႉၶႃႈ။ ဢေႃႈၶႃႈ တပ်ႉသိုၵ်း SSNA ၼႆၼေႃႈ ၼႆႉၵေႃႈပဵၼ် ၸဝ်ႈၸၢႆးယီႈၶဝ် ယဝ်ႉၵေႃႈ ၸဝ်ႈပွင်ၶိူဝ်း ၵေႃႈလၢႆလၢႆၸဝ်ႈၼႆၼေႃႈ။ ဢၼ်ၼႆႉၵေႃႈ လႆႈမႃးၶဝ်ႈႁူမ်ႈႁွမ်းၵၼ် တင်းတပ်ႉသိုၵ်းၸိုင်ႈတႆးၶႃႈ RCSS ၼႆၼေႃႈ ပဵၼ်မူႇလဵဝ်ၸုမ်းလဵဝ်ၵၼ်ၵႂႃႇယဝ်ႉၼႆၼေႃႈ။ တပ်ႉသိုၵ်းၸိုင်ႈတႆးၶႃႈ SSNA ၼႆၼေႃႈ ပဵၼ်ၸဝ်ႈၸၢႆးယီႈၶဝ် ၸႃႉၵႂႃႇၸိူဝ်းၼႆႉၶႃႈ ဢွၼ်ႁူဝ်ဝႆႉၼၼ်ႉၵေႃႈ လႆႈမႃးႁူမ်ႈႁွမ်း ပဵၼ်မူႇလဵဝ်ၸုမ်းလဵဝ်ၵၼ် တင်းတပ်ႉသိုၵ်းၸိုင်ႈတႆးၶႃႈ RCSS ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းတိုဝ်ႉဝႆႉၵွၼ်ႇၶႃႈ။ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ် ၼင်ႇႁိုဝ်ပီႈၼွင်ႉတႆးၶႃႈ တေသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈထွမ်ႇၶၢဝ်ႇထွမ်ႇငၢဝ်းၵၼ်ၵႂႃႇ ၵူႈတီႈၵူႈလႅၼ်ၵူႈဝၢၼ်ႈ ယဝ်ႉၵေႃႈ ၵူႈမိူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။